မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉ ၶႃႈၼၢင်းသႅင်ၵေႃႈ တေဢဝ်လိၵ်ႈဢၼ်ၶႃႈၼၢင်းသႅင်ၵေႃႈ ၵဵပ်းႁွမ်တွမ်တႅမ်ႈဝႆႉ မီးႁူဝ်ၶေႃႈၸိုဝ်ႈဝႃႈ ၽိင်ႈထုင်းၵူၼ်းၶိူဝ်းတႆးမိူဝ်ႈၵွၼ်ႇၼႆသေ မႃးလူဢၢၼ်ႇတေႃႇတႆႇၶႆႈၼႄပၼ်ၶႃႈဢေႃႈ။ ၽိင်ႈထုင်းၵူၼ်းၶိူဝ်းတႆးမိူဝ်ႈၵွၼ်ႇ။ လွင်ႈယဵၼ်ႇငႄႈ ၽိင်ႈထုင်းတႆး ၶိူဝ်းၵူၼ်းပုတ်ႉထသႃႇသၼႃႇ ၵႃႈၼႂ်းသႃႇသၼႃႇၽြႃးပဵၼ်ၸဝ်ႈ ပေႃးဝႃႈႁဵတ်းပွႆးႁဵတ်းလၢမ်း လူႇလိၵ်ႈ လူႇၽြႃး ၶၢမ်ႇသၢင်ႇၶၢမ်ႇၸၢင်း လူႇသိမ်ႇလူႇၵျွင်း ပေႃးဝႃႈၼႆၸိုင် ဢၼ်ပဵၼ်သင်ႇၶႃႇၸဝ်ႈသြႃႇၼၼ်ႉ ၸင်ႇလႆႈတၢင်ႇပၼ်ၸိုဝ်ႈမႂ်ႇ သႂ်ႇပၼ်ၸိုဝ်ႈလီ ႁင်းတၵႃႇၸဝ်ႈတႃႇၼၶႃႈ။ လွင်ႈလၢႆးတၢင်ႇၸိုဝ်ႈသဵင်ပၼ်ၸမ်ႉ ၸင်ႇၼႆႉထိုင်မႃး ၵေႃးၸႃႇရႃႇသီႇ သၵ်ႉၵရဵတ်ႈပီမိူင်း ၶိုၼ်ႈလႆႈမႃးယဝ်ႉ 2569 ဝႃႇ ပီတႆး 2119 ၼီႈ ပီၶရိတ်ႉ 2025 လိူၼ် 4 မႂ်ႇ 1 ၶမ်ႈ ၸွမ်းလူၺ်ႈ 7 လုၵ်ႈဝၼ်း ဢမ်ႇမီးၽေးၵိတ်ႇၶွင်ႈ ႁဝ်းသြႃႇသင်ႇၶႃႇၸဝ်ႈတင်းလၢႆ မီးၵႂၢမ်းၽြႃးမႅတ်ႉတႃႇ ၵႂၢမ်းသင်ႇၶႃႇမႅတ်ႉတႃႇ တၢင်ႇပၼ်ၸိုဝ်ႈမႂ်ႇ သႂ်ႇပၼ်ၸိုဝ်ႈလီ ပၵ်းပၼ်မွၵ်ႇယႃႈ မႁႃႇမိူင်းၶမ်းၼိပ်ႉပၢၼ်ႇ ႁႂ်ႈဢၼ်ၸပ်းတူဝ်ၽႃၶိင်း ၵႂႃႇဝၼ်းတႃႇမိူဝ်းၼႃႈ တၵႃႇ ၸၢႆးသႂ်ၶိူင်း ၼၢင်းသႂ်ႁိူင်း သွင်ၶႃပူႇဢွၵ်ႇ တႃႇၼလႆႈလူႇၽြႃးပဵၼ်ၸဝ်ႈ တြႃးၸဝ်ႈသၢမ်ၵွင် ၸုမ်ႇၼိုင်ႈ ႁႂ်ႈၸိုဝ်ႈတၵႃႇ ပူႇလွႆသႅင်ႁိူင်း ၼၢႆးလွႆသႅင်ႁိူၼ်း သေလီယဝ်ႉ။ ၸိူဝ်းပဵၼ်တၵႃႇသထႃးၼႆၵေႃႈ ပေႃးလႆႈမီးၸိုဝ်ႈလူႇ ၸိုဝ်ႈတၢၼ်း ပဵၼ်ပူႇလွႆ ဢွၵ်ႇလွႆ လၢႆးၸိုၼ်ႈ လၢႆးသႂ်ယဝ်ႉ ၼႂ်းၸႂ်ငိၼ်းၸူမ်း ပေႃးတၢၼ်ႇတေလႆႈၵႂႃႇၼိပ်ႉပၢၼ်ႇ မိူဝ်ႈၼႆႉမိူဝ်ႈၽုၵ်ႈၵမ်းလဵဝ်ယဝ်ႉ။ လွင်ႈဢၼ်တၢင်ႇၸိုဝ်ႈပၼ် ပူႇလွႆ ဢွၵ်ႇလွႆ ဢၼ်ဝႃႈၼႆႉ ပေႃးဢမ်ႇလူႇလိၵ်ႈပိတၵၢတ်ႈ ဢမ်ႇတၢင်ႇပၼ်လႆႈ။ ၵွပ်ႈပိူဝ်ႈလိၵ်ႈပိတၵၢတ်ႈ မျၢတ်ႈသုတ်းၸိၵ်းသုတ်းလွႆ ပေႃးၽႂ်လႂ်လႆႈလူႇလိၵ်ႈ ၸင်ႇတၢင်ႇပၼ်ၸိုဝ်ႈ ပူႇလွႆ ဢွၵ်ႇလွႆယဝ်ႉ။ လွႆဢၼ်ဝႃႈၼၼ်ႉ ႁွင်ႉၵူပ်း လွႆဢွၼ်ႇ လွႆဢိတ်း လွႆၸၢင်ႈ လွႆလူင် ဢၼ်မီးႁိမ်းႁွမ်းႁဝ်းၼႆႉဢမ်ႇၸႂ်ႈ၊ ပဵၼ်ဢၼ်ႁွင်ႉၵူပ်း လွႆထွတ်ႈ လွႆမျၢတ်ႈ လွႆသဝ်မိူင်းလူင်။ လွႆသဝ်မိူင်းၼၼ်ႉ ၵွပ်ႈပိူဝ်ႈမၼ်းမျၢတ်ႈၼႃလႄႈ သမ်ႉပေႃးမီးၼႂ်းၽိုၼ်ပလိၵ်ႈလူင် ဝရၵ ၼၵမ မေႇရုရႃႇၸေႇ ဢၼ်ဝႃႈၼၼ်ႉယဝ်ႉ။ ပေႃးလႆႈလူႇထမ်းတြႃး တၢင်ႇၸိုဝ်ႈဝႃႈ ငိုၼ်းၸိုၼ်ႈ ငိုၼ်းသႂ် ငိုၼ်းႁိူင်း ငိုၼ်းဢူ ငိုၼ်းသွၼ်း ၶမ်းၸိုၼ်ႈ ၶမ်းသႂ် ၶမ်းႁိူင်း ၶမ်းဢူ ၶမ်းသွၼ်း သႅင်ၸိုၼ်ႈ သႅင်သႂ် သႅင်ႁိူင်း သႅင်ဢူ သႅင်သွၼ်း ယွတ်ႈႁိူင်း ယွတ်ႈသွၼ်း ယွတ်ႈငိုၼ်း ယွတ်ႈၶမ်း ယွတ်ႈသႅင် မွၵ်ႇၸိုၼ်ႈ မွၵ်ႇသႂ် မွၵ်ႇႁိူင်း မွၵ်ႇငိုၼ်း မွၵ်ႇၶမ်း မွၵ်ႇသႅင် ၸိူဝ်းၼႆႉၶႃႈ။ ပေႃးလူႇတၢၼ်းသၢင်ႇၵၢၼ်းၽြႃး မႆၸိုၼ်ႈ မႆသႂ် မႆႁိူင်း မႆၶမ်း မႆငိုၼ်း မႆသႅင် မႆၸိုၼ်ႈ မႆႁိူင်း ၸိူဝ်းၼႆႉၶႃႈ။ ပေႃးလူႇလိၵ်ႈထမ်းတြႃးၸဝ်ႈ ဢၼ်ဢမ်ႇၸႂ်ႈပိတၵၢတ်ႈ လိၵ်ႈသုတ်ႉတ ၼိပ်ႉပၢၼ်ႇၼ ၼႆၸိူဝ်းၼၼ်ႉ တၢင်ႇၸိုဝ်ႈဝႃႈ လၢႆးၸိုၼ်ႈ လၢႆးသႂ် လၢႆးႁိူင်း လၢႆးဢူ လၢႆးငိုၼ်း လၢႆးၶမ်း ထမ်းသႂ် ထမ်းႁိူင်း ထမ်းဢူ ထမ်းငိုၼ်း ထမ်းၶမ်း သွႆႈသႂ် သွႆႈႁိူင်း သွႆႈဢူ သွႆႈၸိုၼ်ႈ သွႆႈငိုၼ်း သွႆႈၶမ်း သွႆႈသႅင် ၸိူဝ်းၼႆႉၶႃႈ။ ပေႃးလူႇဝတ်ႉၵျွင်း တၢင်ႇၸိုဝ်ႈဝႃႈ လွႆၵျွင်းၸိုၼ်ႈ လွႆၵျွင်းသႂ် လွႆၵျွင်းႁိူင်း လွႆၵျွင်းဢူ လွႆၵျွင်းငိုၼ်း လွႆၵျွင်းၶမ်း လွႆၵျွင်းသႅင် ၸိူဝ်းၼႆႉၶႃႈ။ ပေႃးလႆႈႁဵတ်းပေႃႈဢွၵ်ႇမႄႈယေႃး ၸဝ်ႈသၢင်ႇလွင်း ၸဝ်ႈသၢင်ႇမႂ်ႇ တၢင်ႇၸိုဝ်ႈ ပူႇလွႆၸၢင်း ၶိင်းလွႆၸၢင်း ဢွၵ်ႇလွႆၸၢင်း ၼၢႆးလွႆၸၢင်း ၸိူဝ်းၼႆႉၶႃႈ။ လူႇသိမ်ႇ တၢင်ႇၸိုဝ်ႈဝႃႈ ပူႇလွႆသိမ်ႇငိုၼ်း ပူႇလွႆသိမ်ႇၶမ်း ၼၢႆးလွႆသိမ်ႇငိုၼ်း ၼၢႆးလွႆသိမ်ႇၶမ်း ၸိူဝ်းၼႆႉၶႃႈ။ ပေႃးလူႇၵွင်းမူး ပူႇလွႆၵွင်းမူး ၼၢႆးလွႆၵွင်းမူး ၸိူဝ်းၼႆႉၶႃႈ။ ပေႃးလူႇၸရွပ်ႈသႃလႃး ပူႇလွႆၸရွပ်ႈ ၼၢႆးလွႆၸရွပ်ႈ ၸိူဝ်းၼႆႉၶႃႈ။ ၸွမ်းၼင်ႇဢၼ်တႃႇၼတၢင်းလူႇမီးၼၼ်ႉ မုၼ်ၸဝ်ႈၶဝ် တူၺ်းတူၺ်းသေ တၢင်ႇၸိုဝ်ႈၸွမ်း တႃႇၼ တၢင်းလူႇတၢင်းတၢၼ်း လႆႈၸိုဝ်ႈမႂ်ႇၼင်ႇၸိုဝ်ႈၼၼ်ႉၶႃႈယဝ်ႉ။ လွင်ႈဢၼ်ၸဝ်ႈသြႃႇ သင်ႇၶႃႇရႁၢၼ်းၶဝ်ၸဝ်ႈ တၢင်ႇၸိုဝ်ႈတၢင်ႇသဵင်ပၼ် မီးလွၵ်းမီးလၢႆးၼမ် ပၵ်းမွၵ်ႇယႃႈမိူင်းၶမ်းၼိပ်ႉပၢၼ်ႇ လူႇသင်ဝႆႉၸၢတ်ႈၼႆႉ ၵုသူဝ်ႇတၢင်းလူႇ ၸပ်းတူဝ်ၽႃၶိင်း ၸၢတ်ႈၼႆႉၸၢတ်ႈၼႃႈ ၼိပ်ႉပၢၼ်ႇၼသ ပိတ်ႉသယေႃး ႁေႃးတု သႃႇထု သႃႇထု သႃႇထု။ ၸင်ႇဝႃႈ ၽိင်ႈထုင်းၵူၼ်းၶိူဝ်းတႆး သိုပ်ႇလၢမ်းႁွင်ႉၸိုဝ်ႈတႆးမႃး ပၢၼ်သိုပ်ႇပၢၼ် ပေႃးတၢင်ႇၸိုဝ်ႈတႆးဝႆႉၼႆ တႆးၼင်ႇၵၼ်ၵေႃႈ တိုၼ်းႁူႉဝႃႈပဵၼ်တႆး၊ ၵူၼ်းတၢင်ႇၶိူဝ်းၼႂ်းၵမ်ႇၽႃႇၵေႃႈ တိုၼ်းႁူႉၸၵ်းဝႃႈ ႁဝ်းၶႃႈၸိုဝ်ႈတႆး ပဵၼ်ၵူၼ်းၶိူဝ်းတႆး။ လွင်ႈတၢင်းတၢင်ႇၸိုဝ်ႈတႆး ပဵၼ်လူၺ်ႈလွင်ႈ ဢဝ်ၵုင်ႇဢဝ်မုၼ် တီႈလႆႈၵိူတ်ႇမႃးပဵၼ် ၵူၼ်းၶိူဝ်းတႆး ၵေႃႉၼိုင်ႈၶႃႈယဝ်ႉ။